ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်မေႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 6 လွင်ႈ 9 ၶမ်ႈ ဝၼ်းဢင်းၵၢၼ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ PNO ႁၢမ်ႈဢွၵ်ႇႁိူၼ်း သိုၵ်းမၢၼ်ႈသမ်ႉဢဝ်ၶိူင်ႈမိၼ်ယိုဝ်း ၵူၼ်းမိူင်းလူႉတၢႆႁၢႆၼမ်။ ၵူၼ်းဝဵင်းလိူဝ်ႇ မႃးၽုၵ်ႇယႃႈလႅင်မိူင်းတႆး ၽဵဝ်ႈဢဝ်ငိုၼ်းၵူၼ်းၸိူဝ်းမႃးလူင်းတိုၼ်းလၢင်းၸွမ်းသေသွင်ႇပၢႆႈ။ ၵူၼ်းမိူင်းလၢၼ်ႉပၢႆ ၸၢင်ႈတုမ်ႉတိူဝ်ႉပၢႆးယူႇလီ လူၺ်ႈၵၢၼ်ၶုတ်းႁႄႈတီႈမိူင်းသၢတ်ႇ။ သိုၵ်းဝႃႉပွတ်းၸၢၼ်း ၸိူဝ်းယူႇဝႆႉၼႂ်းမိူင်းတႆးပွတ်းႁွင်ႇ ၵဵပ်းၵူၼ်းသိုၵ်းမႂ်ႇ ၼပ်ႉႁူဝ်ပၢၵ်ႇၵေႃႉ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ဝၢႆးသၢႆၸႂ်ၶၢတ်ႇယဝ်ႉ ၵူၼ်းႁဝ်းတေသိုပ်ႇပဵၼ်သင် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ တႄႇဝၼ်းထီႉ 17 လိူၼ်ထူၼ်ႈ 5 ၼႆႉမႃး တေႃႇထိုင်ဝၼ်းၸၼ် ၶၢဝ်းတၢင်း 3 ဝၼ်းၼႆႉ သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်ပိုတ်းယိုဝ်း ၸုမ်းၵႅတ်ႇၶႄၵူၼ်းမိူင်း PDF ႁၢဝ်ႈႁႅင်း ၼႂ်းၵႄႈဝဵင်းပၢင်လွင်း တင်းဝဵင်းၾၢႆၶုၼ် တီႈဝၢၼ်ႈသွင်ပျွင်း ၸိုင်ႈတႆးပွတ်းၸၢၼ်း။ ၸုမ်းသိုၵ်းမၢၼ်ႈၶဝ်ႈဝၢၼ်ႈသေ ၽဝ်ႁိူၼ်းယေးၵူၼ်းမိူင်း လူႉၵွႆလၢႆလၢႆလင်ထႅင်ႈ ႁူၼ်ၼပ်ႉတႄႉတေႃႈတႄႉ ပႆႇမီးၽႂ်ယိုၼ်ယၼ်။ တီႈပၢင်တိုၵ်းၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်မႃးပွႆႇမၢၵ်ႇသႂ်ႇၵူႈဝၼ်း။ ၵူၼ်းမိူင်းပိုၼ်ႉတီႈ မိူၼ်ၼင်ႇ ၵူၼ်းဝၢၼ်ႈလွႆၵဵင်ႈ၊ ႁူဝ်ဝူဝ်း၊ သွင်ပျွင်း၊ ၼွၵ်ႇဝူဝ်း၊ သေႃးလမ်၊ ဝၢၼ်ႈၼမ်ႉၽႃမူႇ လႄႈ ၵူၼ်းဝၢၼ်ႈမႂ်ႇ ၸဵမ်ၸိူဝ်းၼႆႉ လႆႈပၢႆႈၽေးသိုၵ်းဝႆႉသေ လူဝ်ႇတၢင်းၸွႆႈထႅမ်တႃႇၵိၼ်ယမ်ႉ။ ၵူၼ်းပိုၼ်ႉတီႈၸိူဝ်းၼၼ်ႉ ၵမ်ႈၼမ် ပၢႆႈၵႂႃႇယူႇသဝ်းဝႆႉ တင်းဝၢၼ်ႈၸၢမ်ၵႃး၊ ဝၢၼ်ႈမွၵ်ႇပီႇ၊ မေႃႇပီႇ၊ ဝၢၼ်ႈပၢင်ၶုၼ်၊ ဝၢၼ်ႈၼမ်ႉထႃး လႄႈ ဝၢၼ်ႈဝႃးလီး ဢိၵ်ႇပႃးထႅင်ႈလၢႆလၢႆတီႈ။ ဢွင်ႈတီႈပဵၼ်ပၢင်တိုၵ်းၼႆႉ ယၢၼ်ၵႆၵၼ်တင်းဝဵင်းၾၢႆၶုၼ် မွၵ်ႈ 5 လၵ်း၊ မီးတီႈလႅၼ်ၶႅၼ်ႈ ပၢင်လွင်း လႄႈ ၾၢႆၶုၼ် တိတ်းၸပ်းၵၼ်။ မိူဝ်ႈပီပူၼ်ႉမႃးၵေႃႈ သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ယၢမ်ႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ ၵူၼ်းပိုၼ်ႉတီႈလႆႈၽၢႆႇၽေးသိုၵ်း ၵူႈယွမ်ႇၵူႈတၢင်း တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆႉ တိုၵ်ႉမီးဝႆႉၼပ်ႉႁူဝ်ပၢၵ်ႇၵေႃႉ။ ၵူၼ်းမိူင်းမၢၼ်ႈတူင်ႇပဵင်းသွင်ၵေႃႉ မႃးၽုၵ်ႇယႃႈလႅင် တီႈမိူင်းတႆးပွတ်းၸၢၼ်းသေ ႁွင်ႉႁူၺ်းၵူၼ်းပိုၼ်ႉတီႈ ႁႂ်ႈသႂ်ႇငိုၼ်း ႁူမ်ႈလူင်းတိုၼ်းလၢင်းၸွမ်းယဝ်ႉ လွၵ်ႇလႅၼ်ဢဝ်ငိုၼ်းၵူၼ်းပိုၼ်ႉတီႈၵႂႃႇ ၼပ်ႉႁူဝ်သႅၼ်သႅၼ် ဝႃႈၼႆ။ ၵူၼ်းမိူင်းဝဵင်းတႃႈလိူဝ်ႇ ၸၢႆးၼိုင်ႈၵေႃႉ ယိင်းၼိုင်ႈၵေႃႉ လုၵ်ႉဝဵင်းလိူဝ်ႇ မၼ်းလေး မႃးတီႈမိူင်းတႆးပွတ်းၸၢၼ်း မႃးၽုၵ်ႇယႃႈလႅင် ဝႃႇၸီးၼီးယႃး တီႈၼႂ်းၸႄႈဝဵင်းၵုၼ်ႁဵင် ၸဵမ်မိူဝ်ႈႁၢင်ပီ ပီၵၢႆ 2024 ပူၼ်ႉမႃး။ ၸိူဝ်းၶဝ်ႁူၺ်းၵူၼ်းပိုၼ်ႉတီႈ ႁႂ်ႈႁူမ်ႈလူင်းတိုၼ်းလၢင်း ၼႂ်းၵၢၼ်ၽုၵ်ႇသွမ်ႈ ၵူၼ်းမိူင်းၼႂ်းၸႄႈဝဵင်းၵုၼ်ႁဵင်၊ ၵႃလိ၊ မိူင်းသူႈ၊ မိူင်းၵိုင်၊ လၢႆးၶႃႈ ၸိူဝ်းၼႆႉ ႁူမ်ႈၵၼ်လူင်းတိုၼ်းလၢင်း။ ထိုင်မႃးၼႂ်းႁူဝ်လိူၼ်မေႇၼႆႉ ၸၢဝ်းမၢၼ်ႈသွင်ၵေႃႉၼၼ်ႉ တိတ်းတေႃႇၵေႃႈဢမ်ႇလႆႈ။ ငိုၼ်းတွင်းဢၼ်ၵူၼ်းမိူင်းလူင်းတိုၼ်းလၢင်းဝႆႉၸွမ်းၼၼ်ႉ ပႃးၵႂႃႇၸွမ်း ဢမ်ႇယွမ်း 500,000 သႅၼ်ပျႃးၼႆ ၵူၼ်းမိူင်းဝဵင်းလၢႆးၶႃႈၵေႃႉၼိုင်ႈ လၢတ်ႈၼင်ႇၼႆ။ မၢၼ်ႈသွင်ၵေႃႉၼၼ်ႉ ၸိုဝ်ႈႁွင်ႉ ၵူႇလႃႉပျေႉ လႄႈ မထတ်ႉသူႉၼႆ။ ၸိူဝ်းၶဝ်လၢတ်ႈဝႃႈ ၽွင်းယူႇဝဵင်းလိူဝ်ႇၵေႃႈ ယၢမ်ႈႁဵတ်းၵၢၼ်ၽုၵ်ႇယႃႈလႅင်မႃး သမ်ႉမႃးႁူၺ်းၵူၼ်းၼႂ်းထုင်ႉၵုၼ်ႁဵင်၊ မိူင်းသူႈ၊ လၢႆးၶႃႈ၊ မိူင်းၵိုင် ႁဵတ်းၵၢၼ်လူၺ်ႈၵၼ် 6 လိူၼ် ယၢမ်းလဵဝ်သမ်ႉၺႃးလႅၼ်ပၢႆႈၵႂႃႇ ဝႃႈၼႆ။ ယႃႈလႅင်ဝႃႇၸီးၼီးယႃးၼႆႉ ဢွၵ်ႇတီႈမီးၾိင်ႈၾႃႉရႃႇသီႇမႆႈ ၼွၵ်ႈလိူဝ်မိူင်းမၢၼ်ႈတူင်ႇပဵင်းယဝ်ႉ ၼႂ်းမိူင်းတႆးပွတ်းၸၢၼ်းၼႆႉ ဝဵင်းလၢင်းၶိူဝ်း ၽုၵ်ႇယႃႈလႅင် ႁႃၵိၼ်လဵင်ႉတွင်ႉ ပဵၼ်ပိူင်လူင်။ ယႃႈလႅင်ၼႆႉ ဢဝ်ၸႂ်ႉႁဵတ်းလႅၼ်ယႃႈ ပဵၼ်ပိူင်လူင်။ လိူဝ်ၼၼ်ႉၵေႃႈ ၸႂ်ႉႁဵတ်းယႃႈယႃ ယူတ်းယႃတၢင်းပဵၼ်ၵေႃႈလႆႈ။ ယႃႈလႅင်ဢွၵ်ႇတၢင်းဝဵင်းလၢင်းၶိူဝ်းၼႆႉ လူင်ပွင်ၸိုင်ႈမိူင်းမၢၼ်ႈ ၵူႈသိုပ်ႇပၢၼ် ဢဝ်သူင်ႇၶၢႆဢွၵ်ႇၼွၵ်ႈမိူင်း ဝႃႈၼႆ။ ဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၼႆႉ ၵွင်းငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ဢွၵ်ႇပိုၼ်တၢမ်းငဝ်းလၢႆး ၵဵဝ်ႇလူၺ်ႈၶႅပ်းႁၢင်ႈလၢဝ်ပွမ် ပိူင်ၼႄဝႃႈ လႆႈမီးၵၢၼ်ၶုတ်းႁႄႈႁႃယၢပ်ႇ rare earth သွင်ပိုၼ်ႉတီႈ ၼႂ်းမိူင်းယွၼ်း လႄႈ တၢင်းၾၢႆႇၸၢၼ်းမိူင်းသၢတ်ႇ ၼႂ်းၸိုင်ႈတႆးပွတ်းဢွၵ်ႇ။ ဢွင်ႈတီႈၼၼ်ႉ ႁၢင်ႇၵႆၵၼ်တင်းလႅၼ်လိၼ်မိူင်းထႆးပွတ်းႁွင်ႇ မွၵ်ႈ 25 ၵီႇလူဝ်ႇမီႇတႃႇ ယူႇတေႃႇၼႃႈၸႄႈဝဵင်းမႆႉဢၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၼႂ်းပိုၼ်တၢမ်းငဝ်းလၢႆးၼၼ်ႉ ဢွၵ်ႇဝႆႉဝႃႈ ယွၼ်ႉၵွင်ႉသၢၼ်တီႈၵၢၼ်ၶုတ်းႁႄႈၼၼ်ႉ ၶူၼ်ၶဝ်ႈၸွမ်းၼမ်ႉသေ လႆၶဝ်ႈၼႂ်းမႄႈၼမ်ႉၵူၵ်းလႄႈ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉပၢႆးယူႇလီၵူၼ်းမိူင်းတင်းသွင်ၾၢႆႇ ၸိူဝ်းယူႇသဝ်းပိုင်ႈဢိင် မႄႈၼမ်ႉၵူၵ်းတွၼ်ႈတၢင်းတႂ်ႈ မီးႁူၼ်ၼပ်ႉၵူၼ်းလၢၼ်ႉပၢႆ ဝႃႈၼႆ။ ပိူင်ၽၢင်ႁၢင်ႈထၢင်ၶုတ်းႁႄႈ ဢၼ်လၢဝ်ပွမ်ပိူင်ၼႄဝႆႉၼၼ်ႉ မီးထၢင်ၼမ်ႉယႂ်ႇမူၼ်းမူၼ်း တၢမ်းၶပ်ႉၵၼ်ဝႆႉ ပဵၼ်ၸၼ်ႉပဵၼ်ၸၼ်ႉ မိူၼ်ႁၢင်ႈၵၢၼ်ၶုတ်းႁႄႈႁႃယၢပ်ႇ ၼႂ်းၸႄႈမိူင်းၶၢင် ဢၼ်ၶွမ်ႇပၼီႇၶႄႇၶဝ် ၶုတ်းႁႄႈႁႃယၢပ်ႇ rare earth သွင်သႅၼ်း ႁႄႈထိူဝ်ႇပီႇယမ်ႇ လႄႈ ထရိူဝ်ႇသီႇယမ်ႇ ၸဵမ်ၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၶုတ်းၶမ်းၸွမ်းသၢႆမႄႈၼမ်ႉၵူၵ်း ၼႂ်းမိူင်းယွၼ်းၼႆႉ မီးသိုဝ်ႇၶၢဝ်ႇလၢႆလၢႆဢၼ်ၼႆႉၵေႃႈ ၵႆႉတႅမ်ႈၶၢဝ်ႇဢွၵ်ႇ ၶပ်ႉတၢမ်းမႃး တေႃႇထိုင်ယၢမ်းလဵဝ်။ ထၢင်မိူင်းၶုတ်းႁႄႈ ၼႂ်းမိူင်းယွၼ်းၼႆႉ လႅပ်ႈမီးၵၢၼ်ပွႆႇငုၼ်းၵွင်ႉသၢၼ်မၼ်း ၶဝ်ႈၼႂ်းမႄႈၼမ်ႉၵူၵ်းသေ ႁဵတ်းႁႂ်ႈၼမ်ႉၵူၵ်းႁၢင်ႈႁၢႆႉလိူဝ်ၵဝ်ႇထႅင်ႈ။ လွင်ႈၼႆႉ ဢဝ်ယိၼ်းပဵၼ်ၶဵၼ်လူင် လွၵ်ႇငိုတ်ႈပၢႆးယူႇလီၵူၼ်းမိူင်း ၸိူဝ်းယူႇသဝ်းၸွမ်းသၢႆၼမ်ႉၵူၵ်း ၼႂ်းမိူင်းတႆးပွတ်းဢွၵ်ႇ လႄႈ မိူင်းထႆးပွတ်းႁွင်ႇ။ တပ်ႉသိုၵ်းဝႃႉ UWSA ဢၼ်တူင်ႉၼိုင်ယူႇတၢင်းမိူင်းတႆးပွတ်းၸၢၼ်း ၼႃႈလိၼ်သိုၵ်း 171 ၶိုၼ်းၶွတ်ႇၽွတ်ႈမႂ်ႇ တပ်ႉၸုမ်း 713 သေ မႃးပၵ်းယူႇသဝ်း တူင်ႉၼိုင်ယူႇၼႂ်းၸႄႈဝဵင်းတၢင်ႉယၢၼ်း ႁိမ်းႁွမ်းသူၼ်ၶွမ်ႇပၼီႇႁူင်ပင်း။ လိူဝ်ၼၼ်ႉ တႄႇႁူဝ်လိူၼ်မေႇၼႆႉမႃး ၽူႈၵွၼ်းၼႃႈလိၼ်သိုၵ်း 171 ဢွၵ်ႇၶေႃႈပူင်ၸီႉသင်ႇဝႃႈ ၵူၼ်းမိူင်းၼႂ်းၸႄႈဝဵင်းတၢင်ႉယၢၼ်း ၵူႈပွၵ်ႉၵူႈဢိူင်ႇၵူႈဝၢၼ်ႈ ႁႂ်ႈႁႃပၼ်ၵူၼ်းၼုမ်ႇ ပိူဝ်ႈတႃႇၶဝ်ႈႁၢပ်ႇၵၢၼ်သိုၵ်း ၼႂ်းတပ်ႉ 713 ၼၼ်ႉ ၼိုင်ႈဝၢၼ်ႈလႂ် တီႈဢေႇသုတ်းသွင်ၵေႃႉၼႆ ၵူၼ်းမိူင်းပိုၼ်ႉတီႈ ၼႂ်းဝဵင်းတၢင်ႉယၢၼ်းၵေႃႉၼိုင်ႈ လၢတ်ႈၼင်ႇၼႆ။ သင်ၽူႈယႂ်ႇၵူၼ်းလူင်ၼႂ်းပွၵ်ႉၼႂ်းဢိူင်ႇ ဢမ်ႇၸတ်းႁႃပၼ်ၵူၼ်းမႂ်ႇ တႃႇႁၢပ်ႇၵၢၼ်သိုၵ်းၼႆၸိုင် တေလႆႈၵႂႃႇၵႄႈလိတ်ႈပၼ်ႁႃၵၼ် ၼႂ်းသုၼ်ၶွမ်ႇပၼီႇႁူင်ပင်း ဢွင်ႈတီႈတပ်ႉၸုမ်း 713 ၼႃႈလိၼ်သိုၵ်း 171 ဢဝ်ႁူမ်ႇလူမ်ႈဝႆႉၼၼ်ႉဝႃႈၼႆ။ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ၸဵမ်မိူဝ်ႈပူၼ်ႉမႃး ပီယၢဝ်းၶၢဝ်းႁိုင် မီးပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တူင်ႉၼိုင်ၵႂႃႇမႃး ပၵ်းတပ်ႉပၢင်သဝ်းဝႆႉ ႁိုင်ၼၢၼ်းၵေႃႈပိူင်ၼိုင်ႈ။ ၽၢႆႇၼိုင်ႈၵေႃႈ ယွၼ်ႉပဵၼ်ၸုမ်းဢၼ်မီးလွင်ႈၸမ်ၸႂ်ၵၼ်တင်း တပ်ႉသိုၵ်းဝႃႉ UWSA ၵေႃႈပိူင်ၼိုင်ႈလႄႈ ၵူၼ်းမိူင်းဢိၵ်ႇပႃး ၽူႈမီးပုၼ်ႈၽွၼ်း ၼႂ်းၸႄႈဝဵင်းတၢင်ႉယၢၼ်း လႆႈႁူမ်ႈၵၼ်တႅမ်ႈလိၵ်ႈသူင်ႇၸူး SSPP ႁႂ်ႈၸွႆႈဢုပ်ႇဢူဝ်းၵႄႈလိတ်ႈပၼ်ႁႃၵႂႃႇဝႃႈၼႆ။ ဢိင်ၼိူဝ်လွင်ႈၼႆႉ ၽူႈၸမ်ၸႂ် SSPP ၵေႃႉၼိုင်ႈလၢတ်ႈဝႃႈ ၽၢႆႇငဝ်ႈငုၼ်း တေဢမ်ႇပၼ်ပဵၼ် ဢမ်ႇပၼ်မီးပၼ်ႁႃၸိူင်ႉၼႆ။ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈႁၢပ်ႇသွင်မႃႇသွင်ၵၢၼ်းၼၼ်ႉ တေဝႆႉၼမ်ႉၼၵ်းသေ ၵႄႈလိတ်ႈပၼ်ႁႃၵႂႃႇယူႇဝႃႈၼႆ။ ဢၼ်တပ်ႉသိုၵ်းဝႃႉ ၼႃႈလိၼ်သိုၵ်း 171 ၵဵပ်းသဵၼ်ႈမၢႆ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မီးၵႂႃႇသွင်ပွၵ်ႈယဝ်ႉ။ ပွၵ်ႈၵမ်းၼိုင်ႈ လႆႈၵႂႃႇၵူၼ်း 600 ပၢႆ၊ ပွၵ်ႈၵမ်းသွင်သမ်ႉ ၸႂ်ႉၸိုဝ်ႈသဵင် ပျီႇတူႉၸိတ်ႉသေ ႁွင်ႉႁူၺ်းၵဵပ်းဢဝ်ၵူၼ်းမိူင်း ၵႂႃႇၽိုၵ်းၵၢၼ်သိုၵ်းယဝ်ႉ ႁႂ်ႈၶဝ်ႈႁၢပ်ႇၵၢၼ်သိုၵ်း ၼႂ်းတပ်ႉသိုၵ်းဝႃႉဝႃႈၼႆ။ ၼႂ်းဝၼ်းထီႉ 18 လိူၼ်မေႇ ယၢမ်းၵၢင်ၼႂ် ၸဝ်ႉမွၵ်ႈ 1 မူင်းၶိုင်ႈ ၸုမ်း Brave Warriors for Myanmar BWM ဢဝ်ၶိူင်ႈမၢၵ်ႇသျွတ်ႉ 107 mm ယိုဝ်းတိုၵ်း တပ်ႉလူမ်း ၵေႇတုမတီႇ ၶွင်တပ်ႉသိုၵ်းမၢၼ်ႈယိုတ်းမိူင်း တီႈဝဵင်းတွင်ႇငူႇ တိူင်းပႃႇၵိူဝ် သိုၵ်းမၢၼ်ႈတၢႆ 10 ၵေႃႉ မၢတ်ႇၸဵပ်းထႅင်ႈ 10 ပၢႆ။ ၶိူင်ႈမၢၵ်ႇသျွတ်ႉၼၼ်ႉ တႅၵ်ႇတိူဝ်ႉတီႈဝႆႉၶိူင်ႈတရုင်းလႄႈ ၶိူင်ႈမိၼ်ၸႅတ်ႉၾၢႆႇတႃႇ သွင်လမ်းလူႉၵွႆ။ သိုၵ်းမၢၼ်ႈၸၼ်ႉၸဝ်ႈသိုၵ်း ၶုၼ်သိုၵ်းလူင်လႄႈ လုၵ်ႈသိုၵ်းၾၢႆႇတပ်ႉလူမ်း ႁူမ်ႈသဵင်ႈ 10 ၵေႃႉ တၢႆထင်တီႈ။ တပ်ႉလူမ်းသိုၵ်းမၢၼ်ႈ တီႈတွင်ႇငူႇၼႆႉ ပဵၼ်တီႈလွင်ႈယႂ်ႇ တႃႇတပ်ႉသိုၵ်းမၢၼ်ႈ။ ၸူဝ်ႈဝူင်ႈဝၢင်းၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ် ပွႆႇမၢၵ်ႇသႂ်ႇႁၢဝ်ႈႁႅင်း ၼႂ်းၼႃႈတီႈသိုၵ်းၸၢဝ်းၶိူဝ်းၵုမ်းၵမ်။ ယွၼ်ႉၼၼ်လႄႈ ၸင်ႇလႆႈဝၢင်းၽႅၼ်ၵၢၼ်ယိုဝ်းတိုၵ်းတပ်ႉလူမ်းၼႆႉၼႆ ၸုမ်း BWM ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႆႉ ၼႂ်းဝၼ်းထီႉ 19 ဝၼ်းၸၼ် ယၢမ်းၵၢင်ၼႂ် မွၵ်ႈ 7 မူင်းၶိုင်ႈၼႆႉၵေႃႈ ၸုမ်း BWM ၸႂ်ႉၶိူင်ႈမၢၵ်ႇသျွတ်ႉ ယိုဝ်းသႂ်ႇ ႁူင်းႁဵၼ်းသွၼ်ၵၢၼ်သိုၵ်း တပ်ႉသိုၵ်းမၢၼ်ႈ တီႈၼႂ်းၸႄႈဝဵင်းတၼ်းလွင်ႇၵျီး မိူင်းယၢင်းၽိူၵ်ႇ။ လွင်ႈမၢတ်ႇၸဵပ်းလူႉတၢႆ မီးၸိူင်ႉႁိုဝ်ဝႃႈၼၼ်တႄႉ ဢမ်ႇႁၼ်ပိုၼ်ၽၢဝ်ႇပႃး။ သိုၵ်းမၢၼ်ႈယိုတ်းမိူင်းၼႆႉ သုမ်းသိုၵ်းဝႆႉလၢႆလၢႆတီႈ။ ဝၢႆးလင်ၼႆႉ ဢဝ်ၶိူင်ႈမိၼ်ယိုဝ်းတိုၵ်း ၸုမ်းလုၵ်ႉၽိုၼ်ႉမႃးႁၢဝ်ႈႁႅင်း။ လိူဝ်သေၼၼ်ႉ ဢဝ်ၵူၼ်းမိူင်းႁဵတ်းပဝ်ႉမၢႆသိုၵ်းသေ ယိုဝ်းတိုၵ်းပႃးလႄႈ ႁဵတ်းႁႂ်ႈၵူၼ်းမိူင်း ၵူၼ်းပၢႆႈၽေးသိုၵ်းၸိူဝ်းၼႆႉ လႆႈမၢတ်ႇၸဵပ်းလူႉတၢႆၼမ်။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တေႃႇထိုင်ဝၼ်းထီႉ 16 လိူၼ်မေႇ ပီ 2025 ၼႆႉ ၵူၼ်းမိူင်းမၢၼ်ႈပတ်းပိုၼ်ႉ ၺႃးသိုၵ်းမၢၼ်ႈလႄႈ ၸုမ်းတႂ်ႈသိုၵ်းမၢၼ်ႈ ႁဵတ်းႁၢႆႉၶႃႈတၢႆ 6600 ၵေႃႉပၢႆယဝ်ႉၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ႁၢႆးငၢၼ်းဝႆႉၼင်ႇၼႆ။ ၼႂ်းၵူၼ်းမိူင်းဢၼ်ၺႃးသိုၵ်းမၢၼ်ႈၶႃႈႁႅမ်တၢႆၼႆႉ ၵူၼ်းႁဵတ်းၵၢၼ်မိူင်း ၵူၼ်းတူင်ႉၼိုင် ၽၢႆႇတီႇမူဝ်ႇၶရေႇသီႇ ၸိူဝ်းၼႆႉၵေႃႈ ၶဝ်ႈပႃးဝႆႉ။ မိူဝ်ႈၼႆႉ ၼႂ်းပီ 2025 တႄႇဢဝ်လိူၼ်ဢေႇပရႄႇ ဝၼ်းထီႉ 1 တေႃႇထိုင်လိူၼ်မေႇ ဝၼ်းထီႉ 16 ၼႂ်းၶၢဝ်းတၢင်း 45 ဝၼ်းၼႆႉ ယွၼ်ႉသိုၵ်းမၢၼ်ႈပိုတ်းယိုဝ်းသေ ၵူၼ်းမိူင်းလူႉတၢႆ 24 ၵေႃႉ ပဵၼ်ၵူၼ်းယိင်း 10 ၵေႃႉ လႄႈ ၵူၼ်းၸၢႆး 14 ၵေႃႉ လုၵ်ႈဢွၼ်ႇၽၢႆႇတႂ်ႈ ဢႃႇယု 18 ပီ ပႃးဝႆႉသီႇၵေႃႉၼႆ ၸုမ်း AAPP ႁၢႆးငၢၼ်းဝႆႉ တင်းသဵင်ႈၸိုဝ်ႈတႅတ်ႈၼႅတ်ႈ။ ၵမ်ႈၼမ်တႄႉ ပဵၼ်ၵူၼ်းမိူင်းၼႂ်းတိူင်းၸႄႈၵႅင်း လႄႈ မၵူၺ်းဝႃႈၼႆ။ လိူဝ်ၼၼ်ႉ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃး ၵူၼ်းမိူင်းၺႃးတီႉၺွပ်း ၸမ် 30,000 ၵေႃႉ 22,000 ပၢႆ တိုၵ်ႉၺႃးၵုမ်းၶင်ဝႆႉသေ ၼႂ်းၼၼ်ႉ 10,000 ပၢႆၼႆႉ ၺႃးပၼ်တူတ်ႈတၢမ်ႇၶွၵ်ႈဝႆႉၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ႁၢႆးငၢၼ်းဝႆႉၼင်ႇၼႆ။ သဵၼ်ႈမၢႆၸိူဝ်းၼႆႉ ယူႇတီႈၸုမ်း AAPP ယိုၼ်ႈထိုင်လႆႈၵႃႈႁိုဝ်ၵေႃႈ ၵဵပ်းမၢႆပိုၼ်ၶၢဝ်ႇဝႆႉၵူၺ်း။ ၼႂ်းပိုၼ်ႉတီႈဢၼ်ဢမ်ႇလႆႈႁပ်ႉႁူႉၸွမ်းၵေႃႈ ၸၢင်ႈမီးၼမ်ယူႇလိူဝ်ၼႆႉထႅင်ႈဝႃႈၼႆ။ ၸွမ်ၸိုင်ႈၵေႃႉၵဝ်ႇ မိူင်းဢမေႇရိၵၢၼ်ႇ ၸူဝ်းပၢႆႇတၼ်ႇ ပဵၼ်တၢင်းပဵၼ်ၵႅၼ်ႇသႃႇႁူင်းယဵဝ်ႈ ႁၢဝ်ႈႁႅင်း လၢမ်းၽႄထိုင်ဝႆႉတီႈၼႂ်းလုပ်ႇလႄႈ လႆႈႁပ်ႉလွင်ႈယူတ်းယႃဝႆႉဝႃႈၼႆ။ ၸၼ်ႉထၢၼ်ႈတၢင်းပဵၼ်ၵႅၼ်ႇသႃႇႁူင်းယဵဝ်ႈၼႆႉ မၵ်းမၼ်ႈမီးဝႆႉတေႃႇထိုင်မၢႆ 10။ ၼႂ်းၼၼ်ႉ ၸူဝ်းပၢႆႇတၼ်ႇၼႆႉ ပဵၼ်ဝႆႉမၢႆ 9 လႄႈ ယူႇဝႆႉၼႂ်းငဝ်းလၢႆးတၢင်းပဵၼ်ႁၢဝ်ႈႁႅင်းဝႆႉ။ ယူတ်းယႃယူႇသေတႃႉ တိုဝ်ႉတၢင်းတႃႇၸိုၼ်ႈၶႅၼ်းၶိုၼ်းၼၼ်ႉ မီးဝႆႉ 34% ၵူၺ်း။ ၵမ်ႈၼမ် ၵူၼ်းပဵၼ်တႃႇ 43% ၼႆႉ လူႉတၢႆယွၼ်ႉတၢင်းပဵၼ်ၵႅၼ်ႇသႃႇၼႆႉဝႃႈၼႆ။ ၸွမ်ၸိုင်ႈဢမေႇရိၵၢၼ်ႇ ယၢမ်းလဵဝ် တေႃႇၼႄႇ ထရမ်ႉ၊ ၸွမ်ၸိုင်ႈၵဝ်ႇ ပႃႇရၵ်ႉ ဢူဝ်ႇပႃးမႃး လႄႈတင်း ၵႅမ်ၸွမ်ၸိုင်ႈၵဝ်ႇ ၶမ်ႇမလႃႇ ႁႄႇရိတ်ႉ ၶဝ်ၸိူဝ်းၼႆႉၼႆႉၵေႃႈ ဢွၼ်ၵၼ်ယွၼ်းသူးပၼ် ၸွမ်ၸိုင်ႈၵဝ်ႇ ၸူဝ်းပၢႆႇတၼ်ႇ ႁႂ်ႈၸဵဝ်းၸိုၼ်ႈၶႅၼ်း။ တၢင်းပဵၼ်ၵႅၼ်ႇသႃႇၼႆႉ သင်ဝႃႈ ၽႄႈလၢမ်းၶဝ်ႈထိုင်ၼႂ်းလုပ်ႇၼႆၸိုင် ၵမ်ႈၼမ် ဢမ်ႇသူႈယူတ်းယႃလႆႈ။ ၵူၺ်းၵႃႈ မိူဝ်ႈတႄႇယူတ်းယႃၼၼ်ႉ သင်ငဝ်းလၢႆးလီၼႆၸိုင် ၸၢင်ႈသိုပ်ႇယူႇသဝ်းၵႂႃႇလႆႈထႅင်ႈ လၢႆပီမိူင်းယူႇဝႃႈၼႆ။ တပ်ႉသိုၵ်းမိူင်းဢိၼ်းတီးယႃး ပိုၼ်ၶၢဝ်ႇဝႆႉဝႃႈ ၼႂ်းဝၼ်းထီႉ 14 လိူၼ်မေႇ ယၢမ်းၵၢင်ၼႂ် ယွၼ်ႉလႆႈၶၢဝ်ႇမီးၸုမ်းယိပ်းၵွင်ႈၵၢင်ႇတူင်ႉၼိုင်ၵႂႃႇမႃးလႄႈ တပ်ႉဢႃႇတၼ်ႇရႃႇၾႄႇ မိူင်းဢိၼ်းတီးယႃး လႆႈၸတ်းၽႅၼ်သၢႆသိုၵ်းဢၼ်ၼိုင်ႈသေ ပိုတ်းယိုဝ်း ၽၢႆႇၸုမ်းယိပ်းၵွင်ႈၵၢင်ႇ လူႉတၢႆ 10 ၵေႃႉ တီႈႁိမ်းဝၢၼ်ႈၼိဝ်းသၼ်ႇတႄႇ ႁိမ်းလႅၼ်လိၼ်မိူင်းဢိၼ်းတီးယႃး တင်းမိူင်းမၢၼ်ႈ တီႉၺွပ်းလႆႈပႃးၶိူင်ႈယိပ်းၵွင်ႈၵၢင်ႇၶဝ်ဝႃႈၼႆ။ ၼႂ်းဝၼ်းထီႉ 16 လိူၼ်မေႇၼႆႉ ၽၢႆႇတၢင်းမိူင်းဢိၼ်းတီးယႃး ဢဝ်တူဝ်တၢႆမႃးပၼ်ၶိုၼ်း တီႈၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉဝႃႈၼႆ။ ၵူၼ်းၼႂ်းပိုၼ်ႉတီႈတမူးၵေႃႉၼိုင်ႈလၢတ်ႈဝႃႈ ၵူၼ်းၸိူဝ်းၺႃးယိုဝ်းတၢႆၼႆႉ ပဵၼ်ၽူႈၶဝ်ႈၸုမ်း ပၵၽ ၼႂ်းၸႄႈတွၼ်ႈတမူး။ ဝၢႆးၼၼ်ႉ လႆႈတုၵ်းယွၼ်းၽူႈၵဵဝ်ႇၶွင်ႈၶဝ် ၵႄႈလိတ်ႈပၼ် လူၺ်ႈမီးလွင်ႈၽဵင်ႇပဵင်း။ ၵဵဝ်ႇလူၺ်ႈလွင်ႈၼႆႉ ႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်း NUG ပိုၼ်ၶၢဝ်ႇဝႆႉဝႃႈ တိုၵ်ႉႁူပ်ႉထူပ်းဢုပ်ႇဢူဝ်းၵၼ်တင်း ၽူႈမီးပုၼ်ႈၽွၼ်းၽၢႆႇလူင်ပွင်ၸိုင်ႈမိူင်းဢိၼ်းတီးယႃးဝႆႉယူႇဝႃႈၼႆ။ တႄႇဢဝ်လိူၼ်ၸၼ်ႇဝႃႇရီႇသဵင်ႈ တေႃႇထိုင်လိူၼ်မေႇၼႆႉမႃး တပ်ႉသိုၵ်းမၢၼ်ႈ ဢၼ်မီးပႃးတပ်ႉသိုၵ်းတႆးလႅင် ၸုမ်းယိပ်းၵွင်ႈၵတႄးလႄႈ တင်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ်မႃး ၼႂ်းၸႄႈဝဵင်းတမူး လႅၼ်လိၼ်တိတ်းၸပ်းမိူင်းဢိၼ်းတီးယႃးဝႃႈၼႆ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမွတ်ႇသႂ်ၵတ်းယဵၼ်။ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ႁွမ်ၵၼ်ၽုၵ်ႇတူၼ်ႈမႆႉၼမ်ၼမ်တႃႉ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ဝၢႆးသၢႆၸႂ်ၶၢတ်ႇယဝ်ႉ ၵူၼ်းႁဝ်းတေသိုပ်ႇပဵၼ်သင် ၼႆၼၼ်ႉၶႃႈဢေႃႈ။ သင်ဝႃႈၵိူတ်ႇပဵၼ်ၵူၼ်းမႃးယဝ်ႉ ၽႂ်ၵေႃႈတိုၼ်းတေဢမ်ႇလွတ်ႈတၢင်းတၢႆလႆႈၼႆ ႁူႉၵၼ်ဝႆႉၵူႈၵေႃႉယူႇ။ ၵူၺ်းၵႃႈ သင်ဝႃႈတၢႆၵႂႃႇယဝ်ႉ တေပဵၼ်သင် တေပဵၼ်ႁိုဝ်ၼႆတႄႉ တေႃႇထိုင်ဝၼ်းမိူဝ်ႈၼႆႉ ၽႂ်ပႆႇလႆႈၶေႃႈတွပ်ႇမၼ်းၸႅင်ႈလႅင်း။ မိူၼ်ၼင်ႇ ဢွၵ်းဢေႃၵူၼ်းႁဝ်းၼႆႉ ပေႃးဝႃႈသၢႆၸႂ်ၶၢတ်ႇ လူႉသဵင်ႈၵႂႃႇယဝ်ႉၼႆ မၼ်းတေလႅၵ်ႈလၢႆႈၸိူင်ႉႁိုဝ် မၼ်းပဵၼ်ႁိုဝ်ဝႆႉယူႇၼႆၼၼ်ႉ ၽႂ်တေလၢမ်းႁူႉလႆႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၶူၼ်ႉၶႂႃႉၶဝ်လၢတ်ႈဝႆႉၸိူင်ႉႁိုဝ် ၸၢႆးသႂ်ၸိုၼ်ႈမိူင်း လဵပ်ႈႁဵၼ်းဝႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဝၢႆးလင်ၵူၼ်းတၢႆၼႆႉ ၽူႈၶူၼ်ႉၶႂႃႉပၢႆးသၢႆၶဝ် ဢၼ်လဵပ်ႈႁဵၼ်းတႄႉတႄႉဝႃႈဝႃႈ ဢမ်ႇပေႃးမီးၼမ်ၵႃႈႁိုဝ် ဝႃႈၼၼ်သေတႃႉ ၽူႈလဵပ်ႈႁဵၼ်း ၽူႈၶူၼ်ႉၶႂႃႉၶဝ်တႄႉ ဢမ်ႇသူႈၵိုတ်းၵၢၼ်လဵပ်ႈႁဵၼ်း ယူႇတီႈၽူႈၶူၼ်ႉၶႂႃႉၸိူဝ်းၼႆႉသေ မီးမႃးၶေႃႈမုၼ်းမၼ်းၽွင်ႈယဝ်ႉၼင်ႇၵဝ်ႇ။ ၶေႃႈမုၼ်းဢၼ်လႆႈမႃးၵႃႈပၢၼ်မႂ်ႇၼႆႉတႄႉ မၼ်းတေပိူင်ႈၵၼ်တင်းၶေႃႈမုၼ်းၵဝ်ႇၵဝ်ႇ ဢၼ်ယၢမ်ႈလႆႈမႃးႁူဝ်ပၢၵ်ႇပီမၼ်းၸိူဝ်းၼၼ်ႉယူႇ။ မိူဝ်ႈၸမ်တၢႆၼၼ်ႉ ဢွၵ်းဢေႃၵူၼ်းႁဝ်းပဵၼ်ႁိုဝ်ၼႆၼၼ်ႉ ၵႃႈပၢၼ်မႂ်ႇၼႆႉ တိူဝ်းလႆႈႁူႉမႃး။ ၸွမ်းၼင်ႇ ပႃႇမွၵ်ႉၶ ၸီႇမူဝ်ႇပေႃႇၸီႇၸိၼ်ႇ ၾၢႆႇၶူၼ်ႉၶႂႃႉသၢႆလိူတ်ႈဢွၵ်းဢေႃ ထတ်းသၢင်ႁၼ်ဝႆႉတႄႉ တႃႇႁဵၼ်းႁူႉဢွၵ်းဢေႃမိူဝ်ႈၸမ်တၢႆၼၼ်ႉ တိုဝ်ႉတၢင်းလီမႃးလိူဝ်ၵဝ်ႇ ငၢႆႈမႃးလိူဝ်ၵဝ်ႇ ယွၼ်ႉၶိူင်ႈမိုဝ်းၶိုတ်းၵၢပ်ႈမႃးၼႆယဝ်ႉ။ မၼ်းၼၢင်းၼႆႉ ၽႃႇတတ်းလဵပ်ႈႁဵၼ်းတူၺ်းဢွၵ်းဢေႃၼူမႃးဢွၼ်တၢင်းသေ ၸင်ႇလဵပ်ႈႁဵၼ်းထိုင်ဢွၵ်းဢေႃၵူၼ်း။ မၼ်းၼၢင်းဢဝ်ၼူမွၵ်ႈသွင်တူဝ်ၼႆႉသေ ႁဵတ်းၵၢၼ်ၶူၼ်ႉၶႂႃႉ။ ၼႂ်းသွင်တူဝ်ၼၼ်ႉ တႃႇတူဝ်ၼိုင်ႈတႄႉ မိူဝ်ႈၸမ်တၢႆၼၼ်ႉ ၼႂ်းသႄႇဢွၵ်းဢေႃမၼ်း ဢွၵ်ႇမႃးထၢတ်ႈဢၼ်ႁွင်ႉၸိုဝ်ႈဝႃႈ သႄႇရႃႇတူဝ်ႇၼိၼ်ႇ ပဵၼ်ထၢတ်ႈဢၼ်ႁဵတ်းႁႂ်ႈသိူဝ်းၸႂ်ႁၢၼ်ႉၸႂ်ၼႆယဝ်ႉ။ မၼ်းၼၢင်းလႆႈႁၼ်ထၢတ်ႈဢၼ်ၼႆႉ ဢွၵ်ႇမႃးၼႂ်းသႄႇဢွၵ်းဢေႃၼူၼၼ်ႉတင်းၼမ်။ ၽွင်းမိူဝ်ႈပႃႇမွၵ်ႉၶ ၸီႇမူဝ်ႇ ႁၼ်လွင်ႈၼၼ်ႉယဝ်ႉ ယိင်ႈၶႅၼ်းထႅင်ႈႁႅင်းၸႂ်မၼ်း ဢၼ်မၼ်းၶႂ်ႈႁူႉၶႂ်ႈႁၼ်ထႅင်ႈ။ ဝၢႆးၼၼ်ႉ မၼ်းတႅပ်းတတ်းၸႂ်ဝႃႈ တေသိုပ်ႇလဵပ်ႈႁဵၼ်းဢွၵ်းဢေႃဝၢႆးလင်တၢႆၼႆႉၵႂႃႇထႅင်ႈၶၢဝ်းႁိုင်ၼႆယူႇ။ ဢိင်ၼိူဝ်လွင်ႈၼႆႉ မၼ်းၼၢင်းပိုၼ်ၽၢဝ်ႇဝႆႉ မိူဝ်ႈပီ 2013 ၼၼ်ႉဝႃႈ ငဝ်းလၢႆးမိူဝ်ႈၸမ်တၢႆၼႆႉ ႁူဝ်ၸႂ်ဢၼ်တူင်ႉယူႇၼၼ်ႉတေၵိုတ်း။ ဝၢႆးၼၼ်ႉၵေႃႈ သၢႆလိူတ်ႈဢၼ်လေႃႇလဵင်ႉၼႂ်းတူဝ်ၼၼ်ႉတေၵိုတ်းၸွမ်း။ ၽွင်းၼၼ်ႉ သႄႇၼႂ်းတူဝ်ၵူၼ်းၼႆႉ တေဢမ်ႇလႆႈႁပ်ႉဢႃႇႁႃႇရလႄႈ ဢွၵ်ႉသီႇၸဵၼ်ႇ။ ပေႃးထိုင်ၶၵ်ႉတွၼ်ႈၼၼ်ႉတႄႉ လႆႈဝႃႈသဵင်ႈသၢႆၸႂ်ယဝ်ႉဝႃႈၼႆ။ မိူဝ်ႈၼိူဝ်ႉလိူတ်ႈဢမ်ႇပၼ်ႇၵၢၼ်သင်လႆႈယဝ်ႉၼၼ်ႉ ဢွၵ်းဢေႃၼႆႉ မၼ်းပဵၼ်သင်ၵႂႃႇၼႆၼၼ်ႉ လီသူၼ်ၸႂ်ဝႆႉယူႇ။ ၸွမ်းၼင်ႇပႃႇမွၵ်ႉၶ ၸီႇမူဝ်ႇ လၢတ်ႈဝႆႉတႄႉ မိူဝ်ႈၽွင်းတၢႆယဝ်ႉၼၼ်ႉ ၼႂ်းသႄႇဢွၵ်းဢေႃတေဢွၵ်ႇမႃးထၢတ်ႈဢၼ်လၢၵ်ႇလၢႆး။ ပေႃးတူၺ်းၼႂ်းဢွၵ်းဢေႃၼူဢၼ်ၸမ်တၢႆၼၼ်ႉၸိုင် တေလႆႈႁၼ်ထၢတ်ႈသႄႇရႃႇတူဝ်ႇၼိၼ်ႇ ဢွၵ်ႇမႃးထိုင် 60 ပုၼ်ႈ။ လိူဝ်ၼၼ်ႉ ဢွၵ်ႇမႃးထႅင်ႈထၢတ်ႈတူဝ်ႇပႃႇမိၼ်ႇ 40 ထိုင် 60 ပုၼ်ႈ။ ထၢတ်ႈၸိူဝ်းၼႆႉ ပဵၼ်ထၢတ်ႈဢၼ်ပၼ်ႁႅင်းႁႂ်ႈမီးတၢင်းသိူဝ်းတၢင်းမူၼ်ႈ။ ထၢတ်ႈၸိူဝ်းၼႆႉ မိူဝ်ႈတိုၵ်ႉမီးသၢႆၸႂ်ယူႇၼၼ်ႉ ယင်းဢမ်ႇႁၼ်ဢွၵ်ႇမႃးၼမ်။ ႁဵတ်းသင်လႄႈ မိူဝ်ႈတၢႆၼႆႉ ၸင်ႇႁၼ်ဢွၵ်ႇမႃးၼႆ လီဢၢမ်းလႄႈ လီသူၼ်ၸႂ်ဝႆႉယူႇပိူင်ၼိုင်ႈ။ မိူဝ်ႈပီ 2023 ၼႆႉ ၸွမ်းၼင်ႇၸၼ်ႉၸွမ်ၾၢႆႇၶူၼ်ႉၶႂႃႉ ပိုၼ်ၽၢဝ်ႇဝႆႉတႄႉ ဢွၵ်းဢေႃၵူၼ်းၵေႃႈ မိူဝ်ႈၸမ်တၢႆၼၼ်ႉ ထၢတ်ႈဢၼ်လၢတ်ႈမႃးပႃႈၼိူဝ်ၼၼ်ႉ ဢွၵ်ႇမႃးမိူၼ်ၵၼ်။ တႃႇတေႁူႉလွင်ႈၼႆႉမႃးၵေႃႈ ၽူႈၶူၼ်ႉၶႂႃႉၶဝ် လဵပ်ႈႁဵၼ်းတူၺ်းတီႈၵူၼ်းဢၼ်လိုမ်းတူဝ်ဝႆႉၶၢဝ်းႁိုင်ၼၼ်ႉ သီႇၵေႃႉ။ သီႇၵေႃႉၼႆႉ ၵမ်ႈၼမ်ပဵၼ်ၵူၼ်းပဵၼ်ဢၼ်ၸမ်လူႉသဵင်ႈသၢႆၸႂ်၊ ပဵၼ်ၵူၼ်းဢၼ်မေႃယႃလႄႈ ၵူၼ်းႁူမ်ႈႁိူၼ်းၶဝ် ဝႆႉဝၢင်းၸႂ်ဝႆႉဝႃႈ ႁပ်ႉႁူႉဝႆႉဝႃႈ တိုၼ်းတေဢမ်ႇလွတ်ႈတၢႆယဝ်ႉၼႆၼၼ်ႉ။ ဢဝ်ၶေႃႈတူၵ်းလူင်းတီႈပီႈၼွင်ႉၵူၼ်းပဵၼ်ၸိူဝ်းၼၼ်ႉသေ ထွၼ်သၢႆဢွၵ်ႉသီႇၸဵၼ်ႇပႅတ်ႈ။ ၽွင်းၼၼ်ႉ ဢၼ်လႆႈႁၼ်လၢၵ်ႇလၢႆးသုတ်းၵေႃႈ ပဵၼ်တီႈဢွၵ်းဢေႃၵူၼ်းပဵၼ်။ တႃႇႁူႉလႆႈၼင်ႇၼႆၵေႃႈ ၽူႈၶူၼ်ႉၶႂႃႉၶဝ် ဢဝ်သၢႆဢီႇလႅၵ်ႉထရူဝ်ႇ တိတ်းၸပ်းဝႆႉတီႈၵွၵ်းႁူဝ်ၵူၼ်းပဵၼ်ၸိူဝ်းၼၼ်ႉ။ ၽွင်းၼၼ်ႉ သႄႇဢၼ်မီးၼႂ်းဢွၵ်းဢေႃသႅၼ်းၼိုင်ႈ ဢၼ်မီးၸိုဝ်ႈဝႃႈ ႁၢႆႇပေႃႇသီႇရႃႇၼၼ်ႉ ဢမ်ႇလႆႈဢွၵ်ႉသီႇၸဵၼ်ႇယဝ်ႉလႄႈ ၵူႈၵေႃႉထၢင်ႇဝႃႈ ဢွၵ်းဢေႃတေဢမ်ႇႁဵတ်းၵၢၼ်သင်လႆႈယဝ်ႉၼႆယူႇ။ ၵူၺ်းၵႃႈ ၼႂ်းဢွၵ်းဢေႃၵူၼ်းပဵၼ်တႃႇသွင်ၵေႃႉၼၼ်ႉတႄႉ ဢွၵ်းဢေႃတိုၵ်ႉသိုပ်ႇႁဵတ်းၵၢၼ်လႆႈလီ။ ၸွမ်းၼင်ႇၶိူင်ႈၸၢၵ်ႈထတ်းဢွၵ်းဢေႃ EEG မၢႆတွင်းဝႆႉတႄႉ ပဵၼ်ဢၼ်လီဢၢမ်းတႃႇၽူႈၶူၼ်ႉၶႂႃႉတင်းၼမ်။ ၽွင်းမိူဝ်ႈပူတ်းပႅတ်ႈသၢႆလွတ်ႇလူမ်းဢွၵ်ႉသီႇၸဵၼ်ႇ တီႈၵူၼ်းပဵၼ်မွၵ်ႈ 3-4 သႅၵ်ႉၵၢၼ်ႉယဝ်ႉၼၼ်ႉ လႆႈႁၼ်တီႈဢွၵ်းဢေႃၵူၼ်းၼၼ်ႉ ဢွၵ်ႇမႃးထၢတ်ႈၵမ်ႇမႃႇလၢႆးတင်းၼမ်။ ထၢတ်ႈသႅၼ်းၼႆႉ ပဵၼ်ထၢတ်ႈဢၼ်ႁူႉႁၼ်လႄႈ တွင်းဝႆႉၶေႃႈမုၼ်းၼႂ်းဢွၵ်းဢေႃ။ လွင်ႈၼႆႉ ပေႃးတႅၵ်ႈၵၼ်တင်းၼူလႄႈၵူၼ်းၼႆ ဢွၵ်းဢေႃၼူတေၼမ်လိူဝ်ၵူၼ်း။ တီႈဢွၵ်းဢေႃၼူၼၼ်ႉ တေႁၼ်ဢွၵ်ႇမႃးထၢတ်ႈၸိူဝ်းၼႆႉ တင်းၼမ်တင်းလၢႆ တဵမ်ဢွၵ်းဢေႃဝႆႉ။ ၵူၼ်းတႄႉ တေႃႇတႄႉ မီးတီႈလႂ်တီႈၼၼ်ႈ ဢိတ်းဢွတ်းၵူၺ်း။ ၵမ်ႈၼမ်ၵေႃႈ တေလႆႈႁၼ်တီႈၸုတ်ႇ TPO ၼႆႉပဵၼ်တီႈဢွၵ်းဢေႃလၢႆလၢႆပွတ်း မႃးတိတ်းၸပ်းၵၼ်ဝႆႉ၊ ပဵၼ်တီႈပွတ်းတွၼ်ႈဢွၵ်းဢေႃ တိတ်းၸပ်းၵၼ်ဝႆႉ။ ၸွမ်းၼင်ႇပႃႇမွၵ်ႉၶ ၸီႇမူဝ်ႇ ထတ်းသၢင်ဝႆႉတႄႉ TPO ဢၼ်ဝႃႈၼႆႉ ပဵၼ်မဵတ်ႉပဵၼ်တွမ်ႇဢွၼ်ႇဢၼ်ၼိုင်ႈ၊ ပဵၼ်တီႈဢၼ်ႁဵတ်းႁႂ်ႈၵူၼ်းႁပ်ႉႁူႉလႆႈ ႁၼ်လႆႈ ၼွၼ်းၾၼ်လႆႈၸိူဝ်းၼႆႉ။ ယဝ်ႉၵေႃႈ ပဵၼ်တီႈဢၼ်ႁဵတ်းႁႂ်ႈဢွၵ်ႇမႃးၸႂ်ၵူဝ်ႁႄ ၸႂ်ႁူႉႁၼ်တႄႇၵႂႃႇၸိူဝ်းၼႆႉ။ ၽူႈၶူၼ်ႉၶႂႃႉၵမ်ႈၽွင်ႈၵေႃႈလၢတ်ႈဝႃႈ ၼၼ်ႉပဵၼ်ၸုတ်ႇဢၼ်ႁဵတ်းႁႂ်ႈၵူၼ်းမေႃႁၼ်ထိုင်ၵၢင်ၸႂ်ပိူၼ်ႈ မေႃဢီးလူပိူၼ်ႈၸိူဝ်းၼႆႉၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ၼႂ်းဢွၵ်းဢေႃၵူၼ်းၸမ်တၢႆၼႆႉ ဢၼ်ႁဵတ်းၵၢၼ်မႃးထႅင်ႈၼမ်ၵေႃႈ ပဵၼ်တီႈ ပႃႇၼိတ်ႉၵၢတ်ႉ ဢၼ်မီးတီႈႁိမ်းႁူ။ တီႈၼႆႈၵေႃႈ ပဵၼ်တီႈဢၼ်ႁဵတ်းႁႂ်ႈၵူၼ်းမေႃလၢတ်ႈၵႂၢမ်း ႁိုဝ်ဢမ်ႇၼၼ် ဢၼ်ႁဵတ်းႁႂ်ႈငိၼ်းႁူႉသဵင်လၢတ်ႈလႆႈ။ ဢၼ်လၢတ်ႈမႃးၸိူဝ်းၼႆႉ ပိူင်လူင်မၼ်း ပဵၼ်ၵၢၼ်လဵပ်ႈႁဵၼ်းမႃးတီႈၵူၼ်းသွင်ၵေႃႉၼၼ်ႉၵူၺ်း။ ၶေႃႈမုၼ်းၸိူဝ်းၼႆႉ တေၸၢင်ႈၵမ်ႉယၼ်ပၼ် တႃႇလဵပ်ႈႁဵၼ်းၶူၼ်ႉၶႂႃႉၵႂႃႇထႅင်ႈမိူဝ်းၼႃႈၼႆယူႇ။ တႃႇတေလၢတ်ႈလႆႈဝႃႈ ၵူၼ်းၵူႈၵေႃႉၼႆႉ ပေႃးသဵင်သၢႆၸႂ်တေမိူၼ်ၵၼ်မူတ်းၼႆ ပႆႇၸၢင်ႈလၢတ်ႈလႆႈ။ တေႃႈၼင်ႇလဵပ်ႈႁဵၼ်းမႃး ၵူၼ်းပဵၼ်သီႇၵေႃႉၼႆႉ မီးသွင်ၵေႃႉၵူၺ်း ဢၼ်လႆႈႁၼ်ၸိူင်ႉၼႆ။ ပဵၼ်ႁိုဝ်ၵေႃႈလီ လွင်ႈတၢင်းၸိူဝ်းဢၼ်လဵပ်ႈႁဵၼ်းမႃးၼႆႉ မၼ်းၵေႃႈၵဵဝ်ႇၶွင်ႈၵၼ်တင်းပိူင်ပဵၼ်ဢၼ်ယၢမ်ႈမီးမႃးယူႇ။ တူဝ်ယၢင်ႇမၼ်း မိူၼ်ၼင်ႇၵူၼ်းၸမ်တၢႆမၢင်ၸိူဝ်း မေႃယႃၶဝ်လႆႈဢဝ်ၶိူင်ႈၾႆးၾႃႉ ၶျွတ်ႉတီႈဢူၵ်းသေ ၶိုၼ်းတိုၼ်ႇပဵၼ်တူဝ်မႃးၶိုၼ်း ၸိူဝ်းၼႆႉၵေႃႈႁၼ်မႃးၼမ်။ မိူဝ်ႈၵူၼ်းပဵၼ်ၸိူဝ်းၼၼ်ႉ ယူႇလီမီးႁႅင်းမႃးၶိုၼ်းၼၼ်ႉ ဢိင်ၼိူဝ်ၶဝ်လၢတ်ႈတီႈမေႃယႃၽႂ်မၼ်းသေ လႆႈၶေႃႈမုၼ်းမၼ်းဝႆႉလၢႆလွင်ႈ။ ၵူၼ်းပဵၼ်မၢင်ၸိူဝ်းၵေႃႈလၢတ်ႈဝႃႈ မိူဝ်ႈႁူဝ်ၸႂ်ၶဝ်ၵိုတ်းၵႂႃႇယဝ်ႉၼၼ်ႉ ၶဝ်တိုၵ်ႉလႆႈငိၼ်းသဵင်မေႃယႃၶဝ်ယူႇ။ မၢင်ၵေႃႉၵေႃႈလၢတ်ႈဝႃႈ မိူၼ်ၼင်ႇၶဝ်ဢွၵ်ႇၵႂႃႇမီးတီႈသုင်သေ မုင်ႈႁၼ်ၶိုၼ်းတူဝ်ၵဝ်ႇ။ မၢင်ၵေႃႉၵေႃႈလၢတ်ႈဝႃႈ ႁၼ်ၶိုၼ်းလွင်ႈၵဝ်ႇဝၼ်းလင်ၸဝ်ႈၵဝ်ႇတင်းၼမ်။ မၢင်ၵေႃႉၵေႃႈသမ်ႉဝႃႈ လႆႈႁၼ်သၢႆလႅင်းဢၼ်ဢွၵ်ႇမႃးတီႈပၢၵ်ႇထမ်ႈသေတီႈတီႈ။ ၸွမ်းၼင်ႇၵၢၼ်လဵပ်ႈႁဵၼ်းၵူႈၸိုင်ႈမိူင်း ၵွင်ႉသၢၼ်ၵၼ်သေ ပိုၼ်ၽၢဝ်ႇၶေႃႈမုၼ်းဝႆႉတႄႉ ၵူၼ်းပဵၼ် 20% ၼႆႉ တေဢွၼ်ၵၼ်လၢတ်ႈၸိူင်ႉၼင်ႇလၢတ်ႈမႃး။ ၸွမ်းၼင်ႇၸၼ်ႉၸွမ်ဢၼ်ၶူၼ်ႉၶႂႃႉလွင်ႈၼႆႉ ႁၢႆးငၢၼ်းဝႆႉတႄႉ လွင်ႈဢၼ်ဢွၵ်းဢွၵ်ႇၵူၼ်းလႅၵ်ႈလၢႆႈမိူဝ်ႈၸမ်တၢႆၼၼ်ႉ တေပဵၼ်ယွၼ်ႉၵူၼ်းပဵၼ်ၼၼ်ႉ ႁၼ်သေလွင်ႈလွင်ႈ ၸွမ်းၼင်ႇလၢတ်ႈမႃးပႃႈၼိူဝ်ၼၼ်ႉႁိုဝ်ၼႆယူႇ။ လွင်ႈဝႃႈၵူၼ်းၸမ်ၸႂ်ၶၢတ်ႇၸိူဝ်းၼၼ်ႉ လႆႈႁၼ်ၶိုၼ်းတူဝ်ၵဝ်ႇ ႁိုဝ်ဢမ်ႇၼၼ် ငၢႆးမိူၼ်ၵႂႃႇပဵၼ်ထႅင်ႈၵေႃႉၼိုင်ႈသေ ၶိုၼ်းတူၺ်းႁၼ်ပိူင်ပဵၼ်ၸဝ်ႈၵဝ်ႇလႆႈၸိူဝ်းၼၼ်ႉ ဢမ်ႇၼၼ်ၵေႃႈ လႆႈႁၼ်သၢႆလႅင်းသေ ဢၼ်ႁွတ်ႈမႃးတီႈၸဝ်ႈၵဝ်ႇၸိူဝ်းၼႆႉ ၵူၼ်းဢၼ်လိုမ်းတူဝ်ၶၢဝ်းႁိုင်သေ ၶိုၼ်းတိုၼ်ႇမႃးၶိုၼ်းၼၼ်ႉ တေၵႆႉလၢတ်ႈၵၼ်ၸိူင်ႉၼႆၵမ်ႈၼမ်။ ၸွမ်းၼင်ႇဢၼ်ပႃႇမွၵ်ႉၶႃႉၸီႇမူဝ်ႇလၢတ်ႈဝႆႉတႄႉ ယွၼ်ႉၵူၼ်းလႆႈႁၼ်ဢၼ်လၢၵ်ႇလၢႆး မိူဝ်ႈၸႂ်ၸမ်ၶၢတ်ႇၼၼ်ႉလႄႈ ၼႂ်းပွတ်းတွၼ်ႈဢွၵ်းဢေႃဢၼ်ႁူႉႁၼ်လႆႈ ပွတ်းတွၼ်ႈဢွၵ်းဢေႃဢၼ်မၢႆတွင်းလႆႈၸိူဝ်းၼၼ်ႉ ၸင်ႇတူင်ႉမႃး ၸင်ႇႁဵတ်းၵၢၼ်မႃးႁႅင်းႁိုဝ်ၼႆယူႇ။ ၼႆႉၵေႃႈ ထတ်းသၢင်ၸွမ်းလွင်ႈၵူၼ်းပဵၼ်သွင်ၵေႃႉ ဢၼ်လၢတ်ႈမႃးပႃႈၼိူဝ်ၼၼ်ႉသေ ၸင်ႇႁူႉမႃး။ ၵူၼ်းသွင်ၵေႃႉၼၼ်ႉ ယွၼ်ႉဢမ်ႇႁူႉတူဝ်ၶိုၼ်းမႃးၶိုၼ်းလႄႈ တႃႇတေႁႂ်ႈၶဝ်လၢတ်ႈၼႄလွင်ႈတၢင်းမၼ်းတဵမ်ထူၼ်ႈၵေႃႈ သမ်ႉဢမ်ႇလႆႈ။ ပႃႇမွၵ်ႉၶႃႉၸီႇမူဝ်ႇတႄႉ လၢတ်ႈထႅင်ႈဝႃႈ ဢၼ်ဢွၵ်းဢေႃႁဵတ်းၵၢၼ်ၼမ်မိူဝ်ႈၸမ်တၢႆၼၼ်ႉ ပဵၼ်ယွၼ်ႉဢွၵ်းဢေႃတုမ်ႉတွပ်ႇၶိုၼ်းလွင်ႈတၢင်းတၢႆၼၼ်ႉႁိုဝ်ၼႆၵေႃႈ ၸၢင်ႈပဵၼ်လႆႈဝႃႈၼႆ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ပၢႆးဝူၼ်ႉ ပဵၼ်ၶေႃႈထတ်းသၢင်ၽူႈၶူၼ်ႉၶႂႃႉၶဝ်လႄႈ တႃႇတေသိုပ်ႇလဵပ်ႈႁဵၼ်းၵႂႃႇထႅင်ႈၼၼ်ႉ တၵ်းတေလႆႈပႂ်ႉၶဝ်ၸဝ်ႈႁၢႆးငၢၼ်းဝႆႉၵူၺ်း။ လွင်ႈဝႃႈၵူၼ်းတၢႆတေလုၵ်ႉဢမ်ႇလုၵ်ႉၶိုၼ်းၼႆၼၼ်ႉတႄႉ တေပဵၼ်လွင်ႈၶဵင်ႇတႃႉတႃႇၶဝ်ယူႇ။ ၸွမ်းၼင်ႇၶဝ်ၸၢမ်းႁဵတ်းတူၺ်းတႄႉ ဢဝ်မူဢၼ်တၢႆဝႆႉမွၵ်ႈ 4 မိၼိတ်ႉၼၼ်ႉသေ ၶိုၼ်းမႃးထႅမ်လိူတ်ႈယဝ်ႉၵေႃႈ ယူတ်းယႃႁႂ်ႈသႄႇၼိူဝ်ႉလိူတ်ႈပၼ်ႇၵၢၼ်ၶိုၼ်းသေ မူဢၼ်တၢႆဝႆႉၼၼ်ႉ ၶိုၼ်းပဵၼ်တူဝ်မႃးၶိုၼ်းယူႇဝႃႈၼႆ။ ဢိင်ၼိူဝ်ၵူၼ်းတၢႆၸင်ႇတေလုၵ်ႉၶိုၼ်းဢၼ်ဝႃႈၼၼ်ႉတႄႉ ၽူႈၶူၼ်ႉၶႂႃႉၶဝ် တိုၼ်းတေသိုပ်ႇလဵပ်ႈႁဵၼ်းၵႂႃႇထႅင်ႈယူႇၼႆ ပႃႇမွၵ်ႉၶႃႉၸီႇမူဝ်ႇ သိုပ်ႇလၢတ်ႈၼႄၼင်ႇၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸုမ်း PWM ပိုၼ်ၽၢဝ်ႇဝႃႈ ၽႅၼ်ၵၢၼ်ယိုဝ်းတပ်ႉလူမ်း တီႈတွင်ႇငူႇ သိုၵ်းမၢၼ်ႈတၢႆမွၵ်ႈ 10 ၵေႃႉ။ လုၵ်ႈၸုမ်း ပၵဖ တမူး 10 ၵေႃႉ ၺႃးတပ်ႉသိုၵ်းဢိၼ်းတီးယႃး ယိုဝ်းတၢႆတီႈလႅၼ်လိၼ်။ ၸွမ်ၸိုင်ႈၵဝ်ႇဢမေႇရိၵၢၼ်ႇ ၵျူဝ်းပၢႆႇတၼ်ႇ ပဵၼ်တၢင်းပဵၼ်ၵၼ်သႃႇႁူင်းယဵဝ်ႈ ႁၢဝ်ႈႁႅင်းဝႆႉ။ ဝၢႆးၼင်ႇသိုၵ်းမၢၼ်ႈယိုတ်းမိူင်း ၵူၼ်းမိူင်းၺႃးၶႃႈတၢႆ 6600 ပၢႆ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။